သူၵိၼ်။ ဝၢၼ်ၼႃႇ ဢရွႆႇမၢၵ်ႈ။ ႁဵတ်းၵိၼ်ၶႃႈ ဢမ်ႇလႆႈႁဵတ်းၶၢႆ။ ၼႆႉပဵၼ်ၼင်မူႁၢၵ်ႈၶိဝ်းၼႃႇၶႃႈ။ ႁဵတ်းလဵင်ႉၼွင်ႉၼွင်ႉၶဝ်ၶႃႈ။ ၵိၼ်တီႈလၢၼ်ႉၼႃႇ ႁဵတ်းလဵင်ႉ။ ဝၢၼ်ၼႃႇၶႃႈ။ ၼွင်ႉၼွင်ႉတီႈလၢၼ်ႉၼႃႇၶႃႈ။ ပေႃးၶႂ်ႈၵိၼ်ၵေႃႈ မႃးလႄႇႁဝ်းၶႃႈၼႃႈ။ တေလဵင်ႉလၢႆၶႃႈ။ ဢရွႆႇ။ ၵုတ်ႉၼႆႉလႃႈ ၵုတ်ႉၼႆႉလႃႈ။ ထႅၼ်းမႃးဢိတ်းၼိုင်ႈပီႈ။ ဢၼ်ၼႆႉ တေၸပ်းၶဝ် ဝႃႈဢဝ်ၵိၼ်။ ပီႈႁႃမႃးႁႂ်ႈဝႆႉ 2 ဝၼ်း မၼ်းၼိူဝ်တၼ်းၶိုၼ်းၼေႃႈ 2 ဝၼ်းၼေႃႈ။ သၼႅင်ႇဢိတ်းၼႆႉ ပီႈသူမ်ႈ။ မၼ်းထိုင်ဝၼ်း မၼ်းထိုင်ၸူင်ၵွၼ်ႇၼေႃႈၼႆႉ။